မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင် ပီႈၼွင်ႉၵူၼ်းမိူင်းတႆးႁဝ်း ၽူႈပၼ်ႁႅင်းၶၢဝ်ႇ ၶၢဝ်ႇၸၢႆးဝၼ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆၶႃႈၼေႃႈ။ ၼႂ်းဝၼ်းၼႆႉၵေႃႈ ၶၢဝ်ႇၸၢႆးဝၼ်း ႁိုဝ် ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၶႃႈ တေမႃးၵဵဝ်ႇၵပ်းလူၺ်ႈလွင်ႈဢၢၼ်ႇၶၢဝ်ႇၼႆၶႃႈ ဢဝ်မႃးပိုၼ်ၽၢဝ်ႇ ၽႄႈၼႄတေႃႇတႆႇၶႃႈလႃႈ ႁႂ်ႈပေႃႈမႄႈပီႈၼွင်ႉၶဝ် ၼင်ႇႁိုဝ်ပေႃးတေလႆႈႁူႉတၼ်းၶၢဝ်ႇ တၼ်းၶၢဝ်ႇပဵၼ်ပၢင်တိုၵ်းၵၼ် ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ။ ၶၢဝ်ႇၼွၵ်ႈမိူင်းၼႆၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈၼႂ်းမိူင်း ဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ လႆႈပဵၼ်ပၢင်သုၵ်ႉယုင်ႈၵၼ်ယူႇ တင်ႈတႄႇလၢႆလၢႆဝၼ်းမႃးၼႆႉ ဢၼ်ၶႂ်ႈတိုၵ်းၵၼ်ႁၢဝ်ႈႁႅင်းၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇႁူဝ်ၶေႃႈၼႆႉၵေႃႈ လႆႈပဵၼ်ၶၢဝ်ႇဢၼ်လီၼႆၵေႃႈဝႃႈလႆႈၼႆၶႃႈၼေႃႈ။ တင်းဢမေႇရိၵၢၼ်ႇလႄႈ တင်းဢီႇရၢၼ်ႇၼႆႉၼႆၶႃႈၼေႃႈ လႆႈမီးၶေႃႈတူၵ်းလူင်းၵၼ် ၼၼ်ႉၵေႃႈ ပိူၼ်ႈႁွင်ႉဝႃႈ လႆႈဢုပ်ႇပၢင်ၵုမ်လႄႈ ႁွင်ႉဝႃႈ လူင်းလၢႆးမိုဝ်းၼႆၶႃႈ သဵၼ်ႈသၢႆမၢႆၸွမ်းၵၼ် တေယွၼ်းႁႂ်ႈပႂ်ႉၶၢဝ်းယၢမ်းၵႂႃႇထႅင်ႈဢိတ်းၼိုင်ႈၼႆၶႃႈၼေႃႈ။ လႆႈမီးပဵၼ်ၵၢၼ်တိုၵ်းၵၼ်ယဝ်ႉ တႃႇ 60 ဝၼ်းၼႆၶႃႈၼေႃႈ။ ဝၼ်းၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 29 လိူၼ်ထီႉ 5 2026 ၼႆႉ ၵဵဝ်ႇၵပ်းလွင်ႈၶၢဝ်ႇႁူဝ်ၶေႃႈၼႆႉၵေႃႈ ၶႃႈလႆႈဢၢင်ႈမႃးတီႈႁူဝ်ၶေႃႈ TNN ၶၢဝ်ႇၼႆၶႃႈၼေႃႈ။ ၵေႃႈၵဵဝ်ႇၵပ်းလွင်ႈၶၢဝ်ႇၼၼ်ႉၵေႃႈ လႆႈဝႃႈပဵၼ်ၶၢဝ်ႇလီၵေႃႈဝႃႈလႆႈၼႆၶႃႈၼေႃႈ။ ဢဝ်ဝႃႈ ၽူႈၼမ်းၵမ်ႇၽႃႇႁဝ်းၼႆႉၵေႃႈ ပဵၼ်တင်းဢမေႇရိၵၢၼ်ႇၼႆၶႃႈ တင်းၽၢႆႇဢဵၼ်ႁႅင်းသိုၵ်းဢၼ်ယႂ်ႇ ဢၼ်ပိုတ်ႇၼႃႈသိုၵ်းၸူးၵၼ်မႃးတႃႇသေႇၼၼ်ႉၼႆၵေႃႈ ပဵၼ်ဢီႇရၢၼ်ႇၼႆၶႃႈၼေႃႈ။ ၵေႃႈလႆႈဝႃႈပဵၼ်မိူင်းလူင်မိူၼ်ၵၼ်ၼႆ။ မိူင်းၼႆႉယႂ်ႇယႂ်ႇၵေႃႈ ပဵၼ်မိူင်းယႂ်ႇၼႆၵေႃႈ တႃႇမိူင်းထႆးသၢမ်မိူင်းၼႆႉ တႃႇမိူင်းဢီႇရၢၼ်ႇၼိုင်ႈမိူင်းၵူၺ်းၼႆၶႃႈၼေႃႈ။ တႄႇဝႃႈ ၵမ်းၼႆႉလႆႈမီးၶေႃႈတူၵ်းလူင်းၵၼ် လႆႈလူင်းလၢႆးမိုဝ်းသဵၼ်ႈသၢႆမၢႆၸွမ်းၵၼ်ဝႃႈ တေယိုတ်ႈၶၢဝ်းယၢမ်းၵႂႃႇၼႆၶႃႈၼေႃႈ။ တေယိုတ်ႈၶၢဝ်းယၢမ်းၵႂႃႇ ႁႂ်ႈပဵၼ်တႃႇၶၢဝ်းယၢမ်း 60 ဝၼ်းၼႆၶႃႈၼေႃႈ။ တေဢမ်ႇလႆႈပဵၼ်ပၢင်တိုၵ်းယူႇၵၼ်ၼၼ်ႉ တေယိုတ်ႈၵွၼ်ႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ လဵဝ်ၼႆႉ သင်ပဵၼ်ၵေႃႈ ပႂ်ႉၶၢဝ်းယၢမ်းမၼ်း ႁႂ်ႈၵႂႃႇထိုင် 60 ဝၼ်း လႄႈၵေႃႈ တေမီးတႅင်ႈၶၼ်ႈၵမ်းလိုၼ်းသုတ်းထႅင်ႈဝႃႈ ၶေႃႈတူၵ်းလူင်းၽၢႆႇၵမ်းလိုၼ်းသုတ်းၼၼ်ႉ တေပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ပႂ်ႉႁႂ်ႈ တီႈဢၼ်ပဵၼ်ၽူႈၼမ်းၶွင်ဢီႇရၢၼ်ႇၼႆၶႃႈၼေႃႈ မူဝ်ႇတႃႇပႃႇၼႆၶႃႈၼေႃႈ ၶုၼ်လႄႈ ၶုၼ်ၼူႉထမ်းၼႆႉၼႆႉ လူင်းၼၢမ်းၸွမ်းၵၼ်ၼႆၶႃႈၼေႃႈ။ လႄႈၵေႃႈ ၼင်ႇႁိုဝ် ၶေႃႈတူၵ်းလူင်းလႄႈ တင်းသွင်ၽၢႆႇသွင်တၢင်းၼၼ်ႉ ပေႃးတေဢမ်ႇလႆႈပဵၼ်ၵၢၼ်တိုၵ်းၵၼ် ဢၼ်ယႂ်ႇႁၢဝ်ႈႁႅင်းၶိုၼ်ႈၼၼ်ႉၼႆၵေႃႈ လႆႈမႃးဢုပ်ႇဢူဝ်းၵၼ် လႄႈ လႆႈပဵၼ် ၶေႃႈတူၵ်းလူင်းဝႆႉ မၼ်ႈဝႆႉ တႃႇၶၢဝ်းတၢင်း 60 ဝၼ်းၼႆၵေႃႈ လႆႈဝႃႈပဵၼ်ၶၢဝ်ႇလီၵေႃႈဝႃႈလႆႈၼႆၵေႃႈ ႁူဝ်ၶေႃႈၶၢဝ်ႇ တွၼ်ႈတႃႇဢီႇရၢၼ်ႇလႄႈ ဢမေႇရိၵၢၼ်ႇၵေႃႈ မီးဝႆႉၼင်ႇၼႆၼႆၶႃႈၼေႃႈ။ ယဝ်ႉၵေႃႈ မီးထႅင်ႈႁူဝ်ၶေႃႈၶၢဝ်ႇၶေႃႈၼိုင်ႈၼႆၶႃႈၼေႃႈ ၶႃႈတေဢဝ်မႃးပိုၼ်ၽၢဝ်ႇ တေႃႇတႆႇလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ဢၼ်ၼၼ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၼႂ်းမိူင်း ၵဵဝ်ႇၵပ်းလူၺ်ႈလွင်ႈႁူဝ်ၶေႃႈၶၢဝ်ႇၼႆၶႃႈ တီႈမီးၶၢဝ်ႇၵဵဝ်ႇၵပ်းလူၺ်ႈလွင်ႈၼႂ်းမိူင်းဢိတ်ႇသရေးၼႆၵေႃႈ လႆႈဝႃႈပဵၼ်ၶၢဝ်ႇၶိုၵ်ႉတွၼ်း ႁိုဝ်ဝႃႈပဵၼ်ၶၢဝ်ႇတီႈဢၼ် ပီႈပီႈၼွင်ႉၼွင်ႉၶဝ် ပီႈၼွင်ႉၸၢဝ်းၶိူဝ်းတႆးၶဝ် ဢၼ်ၶႂ်ႈႁူႉၶႂ်ႈႁၼ် ၶႂ်ႈတၢမ်းၶၢဝ်ႇၼၼ်ႉၼႃႇ ပေႃးတေလႆႈႁူႉၶၢဝ်ႇၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၶၢဝ်ႇပၢင်တိုၵ်းယိုဝ်းၵၼ်ၼႂ်းမိူင်းၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ၵမ်းၼႆႉၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၼၼ်ႉၵေႃႈ ပဵၼ်ဢိတ်ႇသရေးၼႆၶႃႈၼေႃႈ လႆႈပိုၼ်ၽၢဝ်ႇၼႆၶႃႈၼေႃႈ ပိုၼ်ၽၢဝ်ႇလႄႈ ပိုၼ်ၽၢဝ်ႇဝႃႈ ႁွင်ႉဝႃႈ မီးၵၢၼ်ပိုတ်ႇၼႃႈသိုၵ်းၸူးၼႆၶႃႈၼေႃႈ။ တွၼ်ႈတႃႇပိုတ်ႇဢဵၼ်ႁႅင်းယႂ်ႇၵမ်းၼႆႉၼႆၶႃႈၼေႃႈ တီႈပေႃးတႃႇတေပိုတ်ႇၼႃႈသိုၵ်းၸူးၼႂ်းမိူင်းႁိတ်ႉပေႃးလေႃႉၼႆၶႃႈၼေႃႈ။ ၼႂ်းႁိတ်ႉပေႃးလေႃႉၵေႃႈ ပဵၼ်မိူင်းႁိတ်ႉပေႃးလေႃႉ ပဵၼ်ၼိုင်ႈမိူင်းၵလႃးၼႆၶႃႈၼေႃႈ။ ဢၼ်ၸပ်းၼႂ်းမိူင်းဢိတ်ႇသရေးၼၼ်ႉၵေႃႈ ဢမ်ႇၵႆမိူင်းဢိတ်ႇသရေးၵႃႈႁိုဝ်ၼႆၶႃႈၼေႃႈ။ ဢိတ်ႇသရေးၼႆႉ လႆႈမွၵ်ႇလၢတ်ႈဝႃႈ ပိုၼ်ၽၢဝ်ႇဝႃႈ တေပိုတ်ႇၼႃႈသိုၵ်းၸူး ၼႂ်းမိူင်း ၼႂ်းႁိတ်ႉပေႃးလေႃႉထႅင်ႈၼႆၶႃႈ ဢမ်ႇယွမ်းဝႆႉၼႆၶႃႈၼေႃႈ။ ထိုင်ဝႃႈတေမီးၶေႃႈတူၵ်းလူင်းၵၼ် ႁႂ်ႈယုတ်း ႁႂ်ႈၵိုတ်းယိုဝ်းၵႂႃႇ ၽၢႆႇၼႂ်း 45 ဝၼ်းၼႆၵေႃႈ ဢၼ်ပူၼ်ႉမႃးၼႆႉ ဢမ်ႇႁိုင်ၼႆၵေႃႈ ၽူႈၼမ်းၶွင်ဢိတ်ႇသရေးၼႆၵေႃႈ ပဵၼ်ႁွင်ႉဝႃႈ ၶုၼ်ၼေႇတၼ်ႇယႃႇႁူး လႆႈမႃးပိုၼ်ၽၢဝ်ႇလၢတ်ႈၼႄဝႃႈ မီးတၢင်းၶေႃႈတူၵ်းလူင်း ဢၼ်တီႈဢၼ်တေမီးပၢင်ပိုတ်ႇၼႃႈသိုၵ်းၸူးၵၼ်ၼၼ်ႉၼႆၵေႃႈ တႃႇၼႂ်းမိူင်းဢိတ်ႇသရေးၼၼ်ႉၵေႃႈ ဝႆႉဝႃႈ ပၼ်တႃႇပဵၼ်တႃႇႁႄႉၵင်ႈ ၼႂ်းၵွင်တပ်ႉၼႆၶႃႈၼေႃႈ ဢၼ်လႆႈမီးၵၢၼ်ယိုဝ်းၵၼ်ၼၼ်ႉၼႆၶႃႈၼေႃႈ လႆႈမီးၵၢၼ်ယိုဝ်းၵၼ်ၵႂႃႇမႃးၼၼ်ႉ တၢင်းပုၼ်ႉၵေႃႈယိုဝ်းမႃး တၢင်းၼႆႉယိုဝ်းၵႂႃႇၼၼ်ႉလႄႈ ပိုတ်ႇၼႃႈသိုၵ်းၸူးၵၼ် ဢမ်ႇယွမ်းဝႆႉၼၼ်ႉၼႆၶႃႈၼေႃႈ။ လႄႈၵေႃႈ ဢိတ်ႇသရေးၼႆႉ ပိူၼ်ႈႁွင်ႉဝႃႈ IDF ၼႆၶႃႈ။ IDF ၼႆႉ ပဵၼ်ၵွင်တပ်ႉဢၼ်ႁႅင်းယႂ်ႇမိူၼ်ၵၼ်ၼႆၶႃႈၼႃႇ လႆႈမႃးလၢတ်ႈၼႄသၢၵ်ႈသေႇၶွင်မၼ်း ၵႅၼ်ႇမၼ်းဝႃႈၼႆၶႃႈၼေႃႈ ဢၼ်တီႈယိုဝ်းၼႆႉ ယိုဝ်းၽၢႆႇၼႂ်းဝႆးဝႆးၼႆႉၼႆၶႃႈၼေႃႈ ၽၢႆႇၼႂ်းႁႂ်ႈမၼ်းဝႆးဝႆးၶိုၼ်ႈၼႆၶႃႈ ၼႂ်းမိူင်းလေႇပႃႇၼွၼ်ႇၼၼ်ႉ လၢႆတီႈလၢႆတၢင်းၼႆၶႃႈၼေႃႈ လၢႆတီႈလၢႆတၢင်း တိုၼ်းပွႆႇၼႆႉ တိုၼ်းတေယိုဝ်းသိုပ်ႇယိုဝ်းၵႂႃႇထႅင်ႈ ပိုတ်ႇၼႃႈသိုၵ်းၸူးၵႂႃႇထႅင်ႈၼႆၵေႃႈ ၵမ်းၼႆႉ ဢၼ်ပဵၼ်ၶေႃႈမုၼ်းၶၢဝ်ႇသၢၼ်လႆႈမႃးၵေႃႈ လႆႈလၢတ်ႈမႃးဝႃႈ ပိုၼ်ၽၢဝ်ႇမႃးဝႃႈ IDF ၼၼ်ႉၼႆႉ လႆႈမီးၵၢၼ်ၼႃႈသိုၵ်းၸူး တီႈဢၼ်ပဵၼ်ထၢၼ်ဢဵၼ်ႁႅင်းယႂ်ႇၶွင်ၼႂ်းမိူင်းႁိတ်ႉပလေႃႉၼၼ်ႉၼႃႇၶႃႈၼေႃႈ။ ႁိတ်ႉပလေႃႉ လႄႈၵေႃႈ တီႈဢၼ်ယူႇတၢမ်းၶဝ် ယူႇတၢမ်းလွႆၼႃႇၶႃႈၼေႃႈ၊ ယူႇတၢမ်းလွႆ တၢမ်းသုင်သုင်ၼၼ်ႉ ႁိမ်းၽင်ႇလွႆၸိူဝ်းၼၼ်ႉၼႃႇၵေႃႈ ၼႂ်းၽင်ႇတႃဝၼ်းဢွၵ်ႇ တီႈမိူင်းလေႇပႃႇၼွၼ်ႇၼၼ်ႉၼႃႇၶႃႈၼေႃႈ။ ပၢႆးထိုင်တီႈပိုၼ်ႉတီႈဢိုၼ်ႇ ပိုၼ်ႉတီႈၼႂ်းမိူင်းလေႇပႃႇၼွၼ်ႇၼၼ်ႉ လၢႆလၢႆတီႈၼႃႇၶႃႈၼေႃႈ၊ ဢမ်ႇထၢပ်ႇဢမ်ႇယမ်ႉဝၢႆး လႄႈ မီးပဵၼ်ပၢင်တိုၵ်းလႄႈ ယိုဝ်းၵၼ်ၼႆႉ ပိူဝ်ႈတႃႇတေ ၸတ်းၵၢၼ်ႁႂ်ႈမၼ်းယဝ်ႉယႃႇယဝ်ႉတူဝ်ႈၼၼ်ႉၼႃႇၶႃႈၼႃႇ။ မိူဝ်ႈပူၼ်ႉမႃးလႆႈ 45 ဝၼ်း လႆႈမီးၶေႃႈပူင်လူင်းတူၵ်းလူင်းၵၼ်ဝႃႈ ႁဝ်းတေၵိုတ်းယိုဝ်းတႃႇၽၢႆႇၼႂ်းၶၢဝ်းတၢင်း 45 ဝၼ်း တီႈပူၼ်ႉမႃး ထိုင်ဝႃႈတေမီးၸိူင်ႉၼၼ်မႃးၼႆၵေႃႈ ၵမ်းၼႆႉ ၶေႃႈတူၵ်းလူင်းၵၼ်ၼႆႉ မၼ်းၵေႃႈ သင်ပဵၼ်သင်ၵေႃႈ မၼ်းဢမ်ႇယဝ်ႉတူဝ်ႈၼႃႇၶႃႈၼေႃႈ၊ ဢမ်ႇယဝ်ႉတူဝ်ႈ။ ၵမ်းၼႆႉ ႁၢမ်ႈတိုၵ်ႉလႆႈမီး လူင်းမႆႉလူင်းမိုဝ်းတေႃႇၵၼ်ယူႇ၊ ႁၢမ်ႈတိုၵ်ႉလႆႈမီးလၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢၼ်တိုၵ်ႉသူင်ႇဢဵၼ်ႁႅင်းႁႃၵၼ်ထႅင်ႈၼႆႉ မၼ်းၵေႃႈ ၶေႃႈတူၵ်းလူင်းလႄႈ ၶေႃႈပၢင်ၵုမ်ဢူဝ်းၵၼ်ၼၼ်ႉၵေႃႈ မၼ်းၵေႃႈဢမ်ႇမီး ပိူၼ်ႈႁွင်ႉဝႃႈ မၼ်းဢမ်ႇမီးတီႈၵႂၢမ်းၼၵ်းၼႅၼ်ႈၼၼ်ႉၼႃႇၶႃႈၼေႃႈ၊ မီးၵႂၢမ်းၼၵ်းလႄႈ သၢၵ်ႈသေႇမၼ်းတႄႉတႄႉၼႃႇၶႃႈၼႃႇ။ လႆႈပဵၼ်ပၢင်တိုၵ်းၵၼ်ထႅင်ႈ ဢမ်ႇယမ်ႉဝၢႆးၼၼ်ႉၼႃႇၶႃႈ တင်းဢိတ်ႇသရေးလႄႈ လေႇပႃႇၼွၼ်ႇၼႃႇၶႃႈ။ လေႇပႃႇၼွၼ်ႇၼႆႉၵေႃႈ မၼ်းပဵၼ်ၵုမ်ႇ ပဵၼ်သင်ပိူၼ်ႈႁွင်ႉဝႃႈ ပဵၼ်ၸုမ်းဢၼ်ၵေႃႇၵၢၼ်ႁၢႆႉၼႃႇၶႃႈၼေႃႈ တီႈဢၼ်ယူႇၼႂ်းမိူင်းလေႇပႃႇၼွၼ်ႇၼႃႇၶႃႈၼေႃႈ။ ပေႃးဝႃႈလေႇပႃႇၼွၼ်ႇၼႆႉၵေႃႈ မၼ်းၵေႃႈဢမ်ႇၸႂ်ႈမိူင်းယႂ်ႇတႄႉတႄႉ၊ မၼ်းပဵၼ်မိူင်း ႁႄႈၵေႃႈ မၼ်းၶႂ်ႈၸပ်းမိူင်းဢိတ်ႇသရေးၼႃႇၶႃႈၼေႃႈ။ ၵေႃႈၼႆ မိူင်းၼႆႉ မၼ်းႁၢမ်ႈမီးၵူၼ်းဢၼ်ၸုမ်းဢၼ်ႁဵတ်းၵၢၼ်ႁၢႆႉ ဢမ်ႇၵႃး ၵေႃႈၼႆ ၶဝ်ပဵၼ်ၸုမ်းၶိုၼ်ႈမႃးၵေႃႈ ယိပ်းလၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇသေၵေႃႈ ပႂ်ႉယိုဝ်း ပႂ်ႉပဵၼ်ၵွင်တပ်ႉဢွၼ်ႇပေႃးယႂ်ႇၼႆၵေႃႈ ပႂ်ႉႁၢႆႉၵၼ်ယိုဝ်းၵၼ်ၼႆၵေႃႈ ဢိတ်ႇသရေးၼႆႉ ဢမ်ႇဝႆႉၸႂ်လႆႈၼႃႇၶႃႈၼေႃႈ။ ပွႆႇဝႆႉၵေႃႈဢမ်ႇလႆႈ၊ ပွႆႇဝႆႉတိၵ်းတိၵ်းဢမ်ႇလႆႈ တေၸတ်းၵၢၼ်ႁႂ်ႈလၢပ်ႈၶၢပ်ႈၵၼ် ပိူၼ်ႈႁွင်ႉဝႃႈ တတ်းၼမ်ႉတတ်းၾႆး ပေႃးတတ်းၵေႃႈ တတ်းပႅတ်ႈႁႂ်ႈမၼ်းမူတ်းၼႃႇၶႃႈ။ တေဢမ်ႇပၼ်ႁၢမ်ႈ တေဢမ်ႇပၼ်ငွၵ်ႈမၼ်းၵၢင်လႆႈ တင်းတိုၼ်းၵူၼ်းပုၵ်ႇတူၼ်ႈမႆႉၵေႃႈ တေဢမ်ႇပၼ်ႁၢၵ်ႈမၼ်းယၢင်ႇမၼ်းၵၢင်လႆႈ ၸတ်းၵၢၼ်ပိူၼ်ႈမူတ်းၼႆၼေႃႈ တေၽၼ်းပႅတ်ႈႁၢၵ်ႈမူတ်းမူတ်း မွၵ်ႇမႃးၼႃႇၶႃႈၼေႃႈ။ ၶၢဝ်ႇႁူဝ်ၶေႃႈၼႆႉၵေႃႈ လႆႈမႃးတီႈ CNN ၼႃႇၶႃႈ။ ၵဵဝ်ႇၵပ်းလွင်ႈၶၢဝ်ႇၼႆႉၵေႃႈ ၼႂ်းမိူင်းဢိတ်ႇသရေးလႄႈ လေႇပႃႇၼွၼ်ႇ ႁိုဝ်ဝႃႈ ၸုမ်းဢၼ်ပဵၼ်ႁိတ်ႉပလေႃႉၼၼ်ႉၼႃႇၶႃႈၼေႃႈ လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းထႅင်ႈ ဢမ်ႇယမ်ႉဝႆႉၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆႉ မၼ်းၵေႃႈပဵၼ်ၶၢဝ်ႇတီႈဢၼ် ပီႈပီႈၼွင်ႉၼွင်ႉၶဝ် ၼင်ႇႁိုဝ် ပေႃးပဵၼ်ပီႈၼွင်ႉၵူၼ်းတႆးႁဝ်းၶဝ် ဢမ်ႇဝႃႈယူႇမိူင်းလႂ်ၵေႃႈယဝ်ႉၼႃႇၶႃႈ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း ၶၢဝ်ႇပဵၼ်ပၢင်တိုၵ်းယိုဝ်းၵၼ်ၼႆႉ ႁဝ်းၵေႃႈပဵၼ်ၶၢဝ်ႇတီႈႁဝ်းတွင်ႈတိတ်းတၢမ်းၼႃႇၶႃႈၼေႃႈ၊ တွင်ႈတူၺ်း တွင်ႈႁူႉၶၢဝ်ႇတၼ်း ယၢမ်းတၼ်းၼၼ်ႉၼႃႇၶႃႈ။ ၵေႃႈ ၸၢႆးဝၼ်းၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၵေႃႈ ၸင်ႇလႆႈႁႃၶေႃႈၶၢဝ်ႇသေ မႃးပိုၼ်ၽၢဝ်ႇတေႃႇတႆႇထႃႇရတ်ႉၼႄ ပီႈၼွင်ႉၶဝ် ႁႂ်ႈပေႃးလႆႈႁူႉၶၢဝ်ႇတၼ်းၸႂ်ၼၼ်ႉၼႃႇၶႃႈၼေႃႈ။ ၵေႃႈ ၵူႈၵူၼ်းၶႃႈၼေႃႈ မႃးပၼ်တူၺ်းၶၢဝ်ႇတူၺ်းငၢဝ်း ႁဵမ်ၵႃႈ မႃးပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉၶဝ် ၶဝ်ၵေႃႈလႆႈမႃးပိၼ်ႇပဵၼ်ၽႃႇသႃႇၵႂၢမ်းတႆးၶွင်ႁဝ်းႁေ ႁႂ်ႈပေႃႈမႄႈပီႈၼွင်ႉၶဝ် ပေႃးလႆႈႁူႉလႆႈႁၼ် လႆႈၶဝ်ႈၸႂ်ၼၼ်ႉၼႃႇၶႃႈၼေႃႈ။ ၶၢဝ်ႇၸၢႆးဝၼ်းၶွင်ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၵေႃႈ တေၶတ်းၸႂ်ႁႃၶၢဝ်ႇႁႃငၢဝ်း ၵဵဝ်ႇၵပ်းလွင်ႈၶၢဝ်ႇမႂ်ႇမႂ်ႇ မႃးပဵၼ်ၶၢဝ်ႇၼွၵ်ႈမိူင်းၼႂ်းမိူင်းၼႆႉၵေႃႈ တေႁႃမႃးလူင်းပၼ် ပေႃႈမႄႈပီႈၼွင်ႉၶဝ် ပေႃးလႆႈထွမ်ႇၶၢဝ်ႇထွမ်ႇငၢဝ်းတၼ်းၸႂ်ၼၼ်ႉၼႃႇၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ တီႈၶဝ်ႈမႃးပၼ်ပၼ်ႁႅင်းၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆႉၼႃႇၶႃႈၼေႃႈ။ ၸွင်ႇၶၢဝ်ႇၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၵမ်ႉသႃႇ တူဝ်ၸႂ်သွင်ဝၼ်း ၵတ်းယဵၼ်ၼႆၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈၶဝ်ႈမႃးပၼ်ပၼ်ႁႅင်းၶၢဝ်ႇ။ ၵမ်းလိုၼ်းသုတ်းၵေႃႈ ၶဝ်ႈမႃးၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈႁဝ်းၼင်ႇႁိုဝ် ပေႃးတေလႆႈမီးၶၢဝ်ႇငၢဝ်း တေလႆႈပေႃးတေလႆႈတိတ်းတၢမ်းၶၢဝ်ႇငၢဝ်း လႆႈႁပ်ႉၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း ပၢင်တိုၵ်းၵၼ် ယိုဝ်းၵၼ်ၼမ်ၼမ်ၼၼ်ႉၼႆႉ ပေႃးတေလႆႈႁူႉၸွမ်း ႁၼ်ၸွမ်းဝႆးဝႆးၼၼ်ႉၼႃႇၶႃႈၼေႃႈ။ မႃးၵူတ်းၾေႃးလူဝ်း လႄႈ တိတ်းတၢမ်းပၼ်ၼမ်ၼမ်ၼႃႇၶႃႈ။ ပေႃႈမႄႈပီႈၼွင်ႉၵူၼ်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။